ဢေႃႈၶႃႈ ဢၼ်ၼႆႉၵေႃႈ မႃးတူၺ်းၸွမ်းၵၼ်ၶႃႈၼႃႈ။ တူၺ်းလူး လူဝ်ႇၵေႃႈ လဵၵ်ႉၵေႃႈ ယႃႇပေထၢင်ႇလဵၵ်ႉၶႃႈၼႃႈ။ တူၺ်းလူး သၢဝ်သၢဝ် သုင်ၼႃႇၼေႃႈ။ တူၺ်းလူး မၼ်းႁမ်ႉပွၵ်ႈ လူဝ်ႇ မၼ်းၵေႃႈဢမ်ႇၶဵဝ်ၼႃႈ။ တူၺ်းလူး ဢမ်ႇထိုင်ၸိူင်ႉပိူၼ်ႈ မီးတႆးၵေႃႉမႃးၸွႆႈ လူဝ်ႇ ဢဝ်ၶိုၼ်းၼႃႈ ၽႅၼ်ဝႆႉတၢင်းၼိူဝ်ယင်း လၢႆၵူၼ်း လူဝ်ႇ ပိူၼ်ႈပႆႇပႃးၵူၼ်း ၸႂ်လၢႆးဢေႃႈ လူဝ်ႇ ဢဝ်ယၢင်ႇၺႃးၸူးပိူၼ်ႈ ၼႆႉၵေႃႈ ႁႅင်းၵေႃႈ ၶွင်ၶႃႈၼႃႈ ၶွင်ယုၵ်ႉယၵ်ႉ လူဝ်ႇ ၵေႃႈသႃႇ ၼႆႉ ၽူဝ်တေမႃးၸွႆႈၵေႃႈ မႃးလႆႈ တူၺ်းလူး လၢႆးၵဝ် ၼႆႉၵေႃႈ ၶႂ်ႈဝႃႈလႆႈ မၼ်းၵေႃႈ ထႅင်ႈလႆႈထႅင်ႈ လူဝ်ႇ လူဝ်ႇ ၸူးမိူဝ်း ၸူးမိူဝ်း လူဝ်ႇ ၵေႃႈသႃႇ မိူၼ်ၵၼ် တင်းၽူဝ်တင်းမေး တေၽီ ၼႆႉၵေႃႈ ႁႅင်းၵေႃႈ မူတ်းၼႃႈ လိုပ်ႈၽူဝ်ဢွၵ်ႇၶိုၼ်း လူဝ်ႇ တင်းၽူဝ်ၶူဝ်းထူင်လဵင်ႉ လူဝ်ႇ ၸွင်ႇမီး မီးယိင်းမႃးပႃးႁပ်ႉ ႁဵတ်းမႃး လိုပ်ႈၽူဝ်ၶဝ်ႈႁိူၼ်းၶိုၼ်း လူဝ်ႇ ၼႆႉၶႃႈၼႃႈ ဢမ်ႇပႆႇယဝ်ႉ လူဝ်ႇ ဢိူဝ်ႈ ၸူၵ်းထူင်ၸူၵ်းထွင်းပိူၼ်ႈ ဢဝ် ပီႈမၢဝ်ႇၼမ်ႉၸၼ်ႉလၢတ်ႈမၼ်းၼႃႈ ဝႃႈပိူၼ်ႈၸူၵ်းထူင် ၼၼ်ႉ ဢၼ်ၼၼ်ႉၸူၵ်းထႅင်ႈ လူဝ်ႇ ၵေႃႈပွၵ်ႈၼႆႉ မၼ်းႁၼ်ႁၼ် ၵွႆႈၵွႆႈ ၶိင်းယၢဝ်းယၢဝ်းၼႆႉတီႈ ၼၼ်ႉ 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 ႁၼ်လီလီ လူဝ်ႇ ဝႆႉမၼ်းတိုၵ်ႉပဵၼ်လႃႈ ႁဵတ်းမႃးၺႃးၵိၼ်လီလီၼေႃႈ ပဵၼ်ၵူၼ်းလီယူႇယၢပ်ႇၸိုင်ဝႃႈၼႆ လၢတ်ႈမီးပွၵ်ႈ တႃႇၸႂ်ၸူမ်းပိူၼ်ႈၺႃးၵိၼ် ၼႆႉၵေႃႈ ၶိင်းၵလဵတ်ႈ တေမီးၽႆးၶႃႈယူႇ မီးႁမ်ႉယူႇၸမ် လူဝ်ႇ သီသႂ်ႇဢႅဝ်ၽူဝ် ၽူဝ်ၸႂ်ဢဝ်မဵဝ်းမၼ်းၵေႃႈ ဝူၼ်ႉမဵဝ်း လူဝ်ႇ ၼၼ်ႉၵေႃႈ တၼ်ႇၼႃႇထူၼ်ႈ ၼၼ်ႉၼႃႇ ဝူၼ်ႉဢႅဝ်မၼ်းၼၼ်ႉၼႃႇ ၸႂ်လၢႆးၼေႃႈ ၸိူင်ႉၼၼ်လႄႈ တေဝႃႈ ဢၼ်ၼႆႉၵေႃႈ ႁႅင်းၵေႃႈ ႁႃး ပႃးပိူၼ်ႈ လူဝ်ႇ လူဝ်ႇ လႅၼ်ႈၵၼ်လႄႈၵေႃႈ ၽႃႇသဝ်လီလီၼႃႇ ၸႂ်လၢႆးၵေႃႈလႆႈၼႃႇ ယၢမ်ႈယၢမ်ႈၵႅင်ႈပိူၼ်ႈ ဢၼ်ၼႆႉၵေႃႈ ႁႅင်း ၸဝ်ႈၵႃး ၼႆႉ ယႃႇပေၶႂ်ႈၶီႇၵႃးၶႃႈၼႃႇ တူၺ်းတႄႉ ၼႆႉ ယႃႇပေၶႂ်ႈၶီႇလူတ်ႉၶိူင်ႈ ယႃႇတႄႉတႄႉ တူၺ်းလူး ဝၢၼ်ႈၸဝ်ႈၵႃး ၸဝ်ႈၵႃး မၼ်းတၢၼ်ႇၼႃႇယႂ်ႇၼေႃႈ တူၺ်းလူး ပိူၼ်ႈမီးၽူဝ် တိုၵ်ႉဝႃႈ ၶႂ်ႈယွၼ်းပိူဝ်ႇထူဝ်းပိူၼ်ႈဝႃႈၼၼ် တူၺ်းလူး လူဝ်ႇ ဢဝ်ၽူင်းပၼ်ပိူၼ်ႈတီႈၼႃႇ တူၺ်းလူး ၸႂ်ႉပိူၼ်ႈသႂ်ႇမၢႆၽူင်းမၼ်း ၵေႃႈလႆႈၸႂ်ၼႆၵေႃႈ ၶႂ်ႈဝႃႈ လူဝ်ႇ တီႈႁဵတ်းမႃး ပိူၼ်ႈဢဝ်ၽူင်းလႅၼ်ႈၼႆႉ ၵမ်းယၢမ်းမိူင်းတႃႇၼႃႇယႂ်ႇၼႆႉ ပိူၼ်ႈၼၼ်ႉၼႆႉ လူဝ်ႇ ႁဵတ်းမႃး မႃးလၢႆႁၢင်ႈ ထူဝ်းရသပ်းၵေႃႈသုမ်း ၼၼ်ႉၵေႃႈ သီႇရီႇၵေႃႈ တူၵ်းႁူဝ်ၼႃႈ ၼၼ်ႉပိတ်းၵႂႃႇ မႄႈယိင်းၵေႃႈ တူဝ်တဵၼ်းၽူင်းယူႇ လူဝ်ႇ လူဝ်ႇဝႆႉ မၼ်းၼမ်တူၺ်းၼွႆႉၼႃႇ ၼမ်ပိတ်းတႃပိူၼ်ႈ လူဝ်ႇ ၵေႃႈပဵၼ်ငိုၼ်းသဝ်းၼႂ်းဢႅပ်ႉသီႇရီႇ လူဝ်ႇ ၽိတ်းၸႂ်ၵႃႈတႄႉ။